မိူဝ်ႈၼႆႉ ၶႃႈလႆႈၶိုၼ်းမႃးသွၼ်ၼႄ လွၵ်းလၢႆးတူၺ်းၶိုၼ်း သတေႃႇရီႇၵဝ်ႇၵဝ်ႇ တီႈႁဝ်းယၢမ်ႈတၢင်ႇမႃး မိူဝ်ႈပူၼ်ႉမႃးလိူၼ်ပူၼ်ႉ မိူဝ်ႈပူၼ်ႉမႃးပီပူၼ်ႉ ယဝ်ႉၵေႃႈ မိူဝ်ႈပူၼ်ႉမႃးလၢႆလၢႆဝၼ်းၶႃႈၼႃႇ။ မိူၼ်တင်းၶႃႈဢမ်ႇႁူႉ ပိူၼ်ႈဝႃႈ မၢႆတႄႉ သတေႃႇရီႇၼႆႉ တၢင်ႇၼိုင်ႈဝၼ်း မၼ်းၵေႃႈႁၢႆ ယဝ်ႉၵေႃႈ ႁဝ်းၶိုၼ်းႁႃၶိုၼ်းလႆႈ တီႈတႄႉမၼ်း ၶိုၼ်းႁႃၶိုၼ်းလႆႈၶႃႈၼႃႇ။ ဢၸႃႇတူဝ်ၼႃႇၵေႃႈ မၢင်ၵေႃႉ တီႈဢၼ်ယၢမ်ႈမီးတီႈမၢႆတွင်းဝႆႉ သီလွင်ႈလွင်ႈ ဢၼ်ယၢမ်ႈထၢႆႇႁေၵေႃႈတၢင်ႇ ၶႂ်ႈလႆႈၶိုၼ်း ၶႂ်ႈၶိုၼ်းႁႃၶိုၼ်း ၸိူင်ႉၼႆၶႃႈၼႃႇ။ ၶႃႈတေၶိုၼ်းမႃးသွၼ်လွၵ်းလၢႆးၶႃႈ။ သင်ၶႂ်ႈႁူႉ တူၺ်းဝီႇတီႇဢူဝ်ႇၼႆႉ တေႃႇထိုင်ယဝ်ႉၶႃႈၼႃႇ။ သင်ဝႃႈႁူႉၵေႃႈ ပူၼ်ႉၵၼ်လႆႈၶႃႈ။ ဢၼ်ၼၼ်ႉသုတ်း ႁဝ်းၵေႃႈ ၶဝ်ႈမႃးတူၺ်းၸွမ်းၵၼ် ၼႂ်းၾဵတ်ႉပုၵ်ႉၶႃႈ။ ႁိမ်းၼႆႉၶႃႈၼႃႇ ၵႃႈႁိမ်းသတေႃႇရီႇဢၼ်ၼၼ်ႉၼႃႇ ႁဝ်းဢဝ်ၼိဝ်ႉမိုဝ်းႁဝ်းမႃးတဵၵ်းဝႆႉႁိုင်ႁိုင်ၶႃႈၼႃႇ။ ယဝ်ႉၵေႃႈ မၼ်းတေဢွၵ်ႇမႃးသွင်ထႅဝ်ၶႃႈ။ ဢၼ်ပဵၼ်ၶဝ်တေတႅမ်ႈဝႆႉ သတေႃႇရီႇၶႃႈၼႃႇ၊ ဢၼ်ပဵၼ်ႁၢင်ႈၼႃႇလိၵႃႇၼႆႉ ႁၢင်ႈၼႆႉၼႆႉၶႃႈၼႃႇ။ ႁဝ်းတဵၵ်းဢၼ်ၼႆႉ ႁဝ်းၶိုၼ်းႁႃလႆႈၶႃႈၼႃႇ။ ၼႆႉၶႃႈ ၼႆႉၵေႃႈတေပဵၼ် မိူဝ်ႈလိူၼ်ထီႉဢေႇပရႄႇ ဝၼ်းထီႉ 8 ၼႃႇ ႁဝ်းၶိုၼ်းတူၺ်းလႆႈ ဝၼ်းမၼ်း ပီမၼ်း ၵမ်းသိုဝ်ႈၵၼ်ၼႃႇ။ ဢၼ်ၼႆႉ ယၢမ်ႈတၢင်ႇသင်လၢႆလၢႆၵေႃႈ ႁၼ်မူတ်းၶႃႈၼႃႇ။ ၼႆလႄႈၵေႃႈ ၶႃႈတေဢမ်ႇၼႄမူတ်းဢေႃႈၶႃႈ၊ တေပဵၼ်ၶေႃႈလပ်ႉၶႃႈၼႃႇ။ ဢၼ်ၼႆႉၼႆႉ ပီႈၼွင်ႉၶဝ် ၸိူဝ်းတီႈဝႃႈ ယၢမ်ႈထၢႆႇဝႆႉ မိူဝ်ႈလၢႆပီပူၼ်ႉ မိူဝ်ႈလၢႆလိူၼ် မိူဝ်ႈလၢႆဝၼ်းၼႆႉ ႁဝ်းၶႂ်ႈၶိုၼ်း ၶႂ်ႈလႆႈၶိုၼ်း ႁဝ်းၵေႃႈတူၺ်းလႆႈၶႃႈၼႃႇ။ ၸႃႇမၢင်ဢၼ် တေပဵၼ်တီႈမၢႆတွင်း သီလွင်ႈလွင်ႈ တီႈဢၼ်ႁဝ်းၶႂ်ႈလႆႈၶိုၼ်းၵေႃႈလႆႈ။ ၼၼ်ႉတႄႉၵေႃႈ တေပဵၼ်လွၵ်းလၢႆး တီႈဢၼ်ဝႆးလႄႈငၢႆႈၶႃႈၼႃႇ။ ဢၼ်ၼႆႉ သင်ဝႃႈမီးၽွၼ်းလီၵေႃႈ သျႄးပၼ်ဢူၺ်းၵေႃႉ ၼႂ်းၾဵတ်ႉပုၵ်ႉၵေႃႈ တေလႆႈတၢင်ႇႁူႉမိူၼ်ၵၼ်ၼႃႇ။ ၸိုဝ်ႈၶႃႈ ႁွင်ႉၸၢႆးၸႃႇၶႃႈၼႃႇ။ ပႂ်ႉထူပ်းၵၼ်ထႅင်ႈ ဝီႇတီႇဢူဝ်ႇမႂ်ႇၶႃႈ။ ပၢႆႉပၢႆး။